ၵ တိုတ်းတၢင်ႇ င ၽႅတ်ႈ ၵိုင်၊ ၵ တိုတ်းတၢင်ႇ င ၽႅတ်ႈ ယၵ်း ၵိုင်ႇ၊ ၵ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၵိုင်ႈ၊ ၵ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ၵိုင်း၊ ၵ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ၵိုင်ႉ၊ ၵ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ၵိုင်ႊ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင် ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပဵၼ်ၵၼ်ထီႉ 35 ၼႆၶႃႈၼေႃႈ။ ၵေႃႈတေပဵၼ် တိုတ်းတၢင်ႇ င ၽႅတ်ႈ လႄႈ တိုတ်းသွင်တၢင်ႇ င ၽႅတ်ႈ ၼႆၶႃႈ။ ဢေႃႈၶႃႈ ပဵၼ်ၸိူင်ႉၼၼ် ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ တိုတ်းတၢင်ႇ င ၽႅတ်ႈ ၼႆၶႃႈၼေႃႈ။ ၵၼ် 35 ၼႆၶႃႈ။ ၵ တိုတ်းတၢင်ႇ င ၽႅတ်ႈ ၵိုင်၊ ၵ တိုတ်းတၢင်ႇ င ၽႅတ်ႈ ယၵ်း ၵိုင်ႇ၊ ၵ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၵိုင်ႈ၊ ၵ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ၵိုင်း၊ ၵ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ၵိုင်ႉ၊ ၵ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ၵိုင်ႊ။ ၵိုင် ၵိုင်ႇ ၵိုင်ႈ ၵိုင်း ၵိုင်ႉ ၵိုင်ႊ။ ၶ တိုတ်းတၢင်ႇ င ၽႅတ်ႈ ၶိုင်၊ ၶ တိုတ်းတၢင်ႇ င ၽႅတ်ႈ ယၵ်း ၶိုင်ႇ၊ ၶ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၶိုင်ႈ၊ ၶ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ၶိုင်း၊ ၶ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ၶိုင်ႉ၊ ၶ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ၶိုင်ႊ။ ၶိုင် ၶိုင်ႇ ၶိုင်ႈ ၶိုင်း ၶိုင်ႉ ၶိုင်ႊ။ င တိုတ်းတၢင်ႇ င ၽႅတ်ႈ ငိုင်၊ င တိုတ်းတၢင်ႇ င ၽႅတ်ႈ ယၵ်း ငိုင်ႇ၊ င တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ငိုင်ႈ၊ င တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ငိုင်း၊ င တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ငိုင်ႉ၊ င တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ငိုင်ႊ။ ငိုင် ငိုင်ႇ ငိုင်ႈ ငိုင်း ငိုင်ႉ ငိုင်ႊ။ ၸ တိုတ်းတၢင်ႇ င ၽႅတ်ႈ ၸိုင်၊ ၸ တိုတ်းတၢင်ႇ င ၽႅတ်ႈ ယၵ်း ၸိုင်ႇ၊ ၸ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၸိုင်ႈ၊ ၸ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ၸိုင်း၊ ၸ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ၸိုင်ႉ၊ ၸ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ၸိုင်ႊ။ ၸိုင် ၸိုင်ႇ ၸိုင်ႈ ၸိုင်း ၸိုင်ႉ ၸိုင်ႊ။ သ တိုတ်းတၢင်ႇ င ၽႅတ်ႈ သိုင်၊ သ တိုတ်းတၢင်ႇ င ၽႅတ်ႈ ယၵ်း သိုင်ႇ၊ သ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ သိုင်ႈ၊ သ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ သိုင်း၊ သ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ သိုင်ႉ၊ သ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ သိုင်ႊ။ သိုင် သိုင်ႇ သိုင်ႈ သိုင်း သိုင်ႉ သိုင်ႊ။ တ တိုတ်းတၢင်ႇ င ၽႅတ်ႈ တိုင်၊ တ တိုတ်းတၢင်ႇ င ၽႅတ်ႈ ယၵ်း တိုင်ႇ၊ တ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ တိုင်ႈ၊ တ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ တိုင်း၊ တ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ တိုင်ႉ၊ တ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ တိုင်ႊ။ တိုင် တိုင်ႇ တိုင်ႈ တိုင်း တိုင်ႉ တိုင်ႊ။ ထ တိုတ်းတၢင်ႇ င ၽႅတ်ႈ ထိုင်၊ ထ တိုတ်းတၢင်ႇ င ၽႅတ်ႈ ယၵ်း ထိုင်ႇ၊ ထ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ထိုင်ႈ၊ ထ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ထိုင်း၊ ထ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ထိုင်ႉ၊ ထ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ထိုင်ႊ။ ထိုင် ထိုင်ႇ ထိုင်ႈ ထိုင်း ထိုင်ႉ ထိုင်ႊ။ ၼ တိုတ်းတၢင်ႇ င ၽႅတ်ႈ ၼိုင်၊ ၼ တိုတ်းတၢင်ႇ င ၽႅတ်ႈ ယၵ်း ၼိုင်ႇ၊ ၼ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၼိုင်ႈ၊ ၼ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ၼိုင်း၊ ၼ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ၼိုင်ႉ၊ ၼ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ၼိုင်ႊ။ ၼိုင် ၼိုင်ႇ ၼိုင်ႈ ၼိုင်း ၼိုင်ႉ ၼိုင်ႊ။ ပ တိုတ်းတၢင်ႇ င ၽႅတ်ႈ ပိုင်၊ ပ တိုတ်းတၢင်ႇ င ၽႅတ်ႈ ယၵ်း ပိုင်ႇ၊ ပ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ပိုင်ႈ၊ ပ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ပိုင်း၊ ပ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ပိုင်ႉ၊ ပ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ပိုင်ႊ။ ပိုင် ပိုင်ႇ ပိုင်ႈ ပိုင်း ပိုင်ႉ ပိုင်ႊ။ ၽ တိုတ်းတၢင်ႇ င ၽႅတ်ႈ ၽိုင်၊ ၽ တိုတ်းတၢင်ႇ င ၽႅတ်ႈ ယၵ်း ၽိုင်ႇ၊ ၽ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၽိုင်ႈ၊ ၽ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ၽိုင်း၊ ၽ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ၽိုင်ႉ၊ ၽ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ၽိုင်ႊ။ ၽိုင် ၽိုင်ႇ ၽိုင်ႈ ၽိုင်း ၽိုင်ႉ ၽိုင်ႊ။ မ တိုတ်းတၢင်ႇ င ၽႅတ်ႈ မိုင်၊ မ တိုတ်းတၢင်ႇ င ၽႅတ်ႈ ယၵ်း မိုင်ႇ၊ မ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ မိုင်ႈ၊ မ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ မိုင်း၊ မ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ မိုင်ႉ၊ မ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ မိုင်ႊ။ မိုင် မိုင်ႇ မိုင်ႈ မိုင်း မိုင်ႉ မိုင်ႊ။ ယ တိုတ်းတၢင်ႇ င ၽႅတ်ႈ ယိုင်၊ ယ တိုတ်းတၢင်ႇ င ၽႅတ်ႈ ယၵ်း ယိုင်ႇ၊ ယ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ယိုင်ႈ၊ ယ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ယိုင်း၊ ယ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ယိုင်ႉ၊ ယ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ယိုင်ႊ။ ယိုင် ယိုင်ႇ ယိုင်ႈ ယိုင်း ယိုင်ႉ ယိုင်ႊ။ လ တိုတ်းတၢင်ႇ င ၽႅတ်ႈ လိုင်၊ လ တိုတ်းတၢင်ႇ င ၽႅတ်ႈ ယၵ်း လိုင်ႇ၊ လ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ လိုင်ႈ၊ လ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ လိုင်း၊ လ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ လိုင်ႉ၊ လ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ လိုင်ႊ။ လိုင် လိုင်ႇ လိုင်ႈ လိုင်း လိုင်ႉ လိုင်ႊ။ ဝ တိုတ်းတၢင်ႇ င ၽႅတ်ႈ ဝိုင်၊ ဝ တိုတ်းတၢင်ႇ င ၽႅတ်ႈ ယၵ်း ဝိုင်ႇ၊ ဝ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ဝိုင်ႈ၊ ဝ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ဝိုင်း၊ ဝ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ဝိုင်ႉ၊ ဝ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ဝိုင်ႊ။ ဝိုင် ဝိုင်ႇ ဝိုင်ႈ ဝိုင်း ဝိုင်ႉ ဝိုင်ႊ။ ႁ တိုတ်းတၢင်ႇ င ၽႅတ်ႈ ႁိုင်၊ ႁ တိုတ်းတၢင်ႇ င ၽႅတ်ႈ ယၵ်း ႁိုင်၊ ႁ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ႁိုင်ႈ၊ ႁ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ႁိုင်း၊ ႁ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ႁိုင်ႉ၊ ႁ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ႁိုင်ႊ။ ႁိုင် ႁိုင်ႇ ႁိုင်ႈ ႁိုင်း ႁိုင်ႉ ႁိုင်ႊ။ ဢ တိုတ်းတၢင်ႇ င ၽႅတ်ႈ ဢိုင်၊ ဢ တိုတ်းတၢင်ႇ င ၽႅတ်ႈ ယၵ်း ဢိုင်ႇ၊ ဢ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ဢိုင်ႈ၊ ဢ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ဢိုင်း၊ ဢ တိုတ်းတၢင်ႇ င ၽႅတ်ႈ ၸမ်ႈတႂ်ႈ ဢိုင်ႉ၊ ဢ တိုတ်းတၢင်ႇ င ၽႅတ်ႈ ယၵ်းၶိုၼ်ႈ ဢိုင်ႊ။ ဢိုင် ဢိုင်ႇ ဢိုင်ႈ ဢိုင်း ဢိုင်ႉ ဢိုင်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တိုတ်းတၢင်ႇ င ၽႅတ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း တိုတ်းသွင်တၢင်ႇ င ၽႅတ်ႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တိုတ်းသွင်တၢင်ႇ င ၽႅတ်ႈ ၼႆၶႃႈၼေႃႈ။ တေပဵၼ်ၵၼ်ထီႉ 35 မိူၼ်ၵၼ်ၼႆၶႃႈ။ ၵ တိုတ်းသွင်တၢင်ႇ င ၽႅတ်ႈ ၵိူင်၊ ၵ တိုတ်းသွင်တၢင်ႇ င ၽႅတ်ႈ ယၵ်း ၵိူင်ႇ၊ ၵ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ၵိူင်ႈ၊ ၵ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ၵိူင်း၊ ၵ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ၵိူင်ႉ၊ ၵ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ၵိူင်ႊ။ ၵိူင် ၵိူင်ႇ ၵိူင်ႈ ၵိူင်း ၵိူင်ႉ ၵိူင်ႊ။ ၶ တိုတ်းသွင်တၢင်ႇ င ၽႅတ်ႈ ၶိူင်၊ ၶ တိုတ်းသွင်တၢင်ႇ င ၽႅတ်ႈ ယၵ်း ၶိူင်ႇ၊ ၶ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ၶိူင်ႈ၊ ၶ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ၶိူင်း၊ ၶ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ၶိူင်ႉ၊ ၶ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ၶိူင်ႊ။ ၶိူင် ၶိူင်ႇ ၶိူင်ႈ ၶိူင်း ၶိူင်ႉ ၶိူင်ႊ။ င တိုတ်းသွင်တၢင်ႇ င ၽႅတ်ႈ ငိူင်၊ င တိုတ်းသွင်တၢင်ႇ င ၽႅတ်ႈ ယၵ်း ငိူင်ႇ၊ င တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ငိူင်ႈ၊ င တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ငိူင်း၊ င တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ငိူင်ႉ၊ င တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ငိူင်ႊ။ ငိူင် ငိူင်ႇ ငိူင်ႈ ငိူင်း ငိူင်ႉ ငိူင်ႊ။ ၸ တိုတ်းသွင်တၢင်ႇ င ၽႅတ်ႈ ၸိူင်၊ ၸ တိုတ်းသွင်တၢင်ႇ င ၽႅတ်ႈ ယၵ်း ၸိူင်ႇ၊ ၸ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ၸိူင်ႈ၊ ၸ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ၸိူင်း၊ ၸ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ၸိူင်ႉ၊ ၸ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ၸိူင်ႊ။ ၸိူင် ၸိူင်ႇ ၸိူင်ႈ ၸိူင်း ၸိူင်ႉ ၸိူင်ႊ။ သ တိုတ်းသွင်တၢင်ႇ င ၽႅတ်ႈ သိူင်၊ သ တိုတ်းသွင်တၢင်ႇ င ၽႅတ်ႈ ယၵ်း သိူင်ႇ၊ သ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ သိူင်ႈ၊ သ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ သိူင်း၊ သ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ သိူင်ႉ၊ သ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ သိူင်ႊ။ သိူင် သိူင်ႇ သိူင်ႈ သိူင်း သိူင်ႉ သိူင်ႊ။ တ တိုတ်းသွင်တၢင်ႇ င ၽႅတ်ႈ တိူင်၊ တ တိုတ်းသွင်တၢင်ႇ င ၽႅတ်ႈ ယၵ်း တိူင်ႇ၊ တ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ တိူင်ႈ၊ တ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ တိူင်း၊ တ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ တိူင်ႉ၊ တ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ တိူင်ႊ။ တိူင် တိူင်ႇ တိူင်ႈ တိူင်း တိူင်ႉ တိူင်ႊ။ ထ တိုတ်းသွင်တၢင်ႇ င ၽႅတ်ႈ ထိူင်၊ ထ တိုတ်းသွင်တၢင်ႇ င ၽႅတ်ႈ ယၵ်း ထိူင်ႇ၊ ထ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ထိူင်ႈ၊ ထ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ထိူင်း၊ ထ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ထိူင်ႉ၊ ထ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ထိူင်ႊ။ ထိူင် ထိူင်ႇ ထိူင်ႈ ထိူင်း ထိူင်ႉ ထိူင်ႊ။ ၼ တိုတ်းသွင်တၢင်ႇ င ၽႅတ်ႈ ၼိူင်၊ ၼ တိုတ်းသွင်တၢင်ႇ င ၽႅတ်ႈ ယၵ်း ၼိူင်ႇ၊ ၼ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ၼိူင်ႈ၊ ၼ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ၼိူင်း၊ ၼ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ၼိူင်ႉ၊ ၼ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ၼိူင်ႊ။ ၼိူင် ၼိူင်ႇ ၼိူင်ႈ ၼိူင်း ၼိူင်ႉ ၼိူင်ႊ။ ပ တိုတ်းသွင်တၢင်ႇ င ၽႅတ်ႈ ပိူင်၊ ပ တိုတ်းသွင်တၢင်ႇ င ၽႅတ်ႈ ယၵ်း ပိူင်ႇ၊ ပ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ပိူင်ႈ၊ ပ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ပိူင်း၊ ပ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ပိူင်ႉ၊ ပ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ပိူင်ႊ။ ပိူင် ပိူင်ႇ ပိူင်ႈ ပိူင်း ပိူင်ႉ ပိူင်ႊ။ ၽ တိုတ်းသွင်တၢင်ႇ င ၽႅတ်ႈ ၽိူင်၊ ၽ တိုတ်းသွင်တၢင်ႇ င ၽႅတ်ႈ ယၵ်း ၽိူင်ႇ၊ ၽ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ၽိူင်ႈ၊ ၽ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ၽိူင်း၊ ၽ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ၽိူင်ႉ၊ ၽ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ၽိူင်ႊ။ ၽိူင် ၽိူင်ႇ ၽိူင်ႈ ၽိူင်း ၽိူင်ႉ ၽိူင်ႊ။ မ တိုတ်းသွင်တၢင်ႇ င ၽႅတ်ႈ မိူင်၊ မ တိုတ်းသွင်တၢင်ႇ င ၽႅတ်ႈ ယၵ်း မိူင်ႇ၊ မ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ မိူင်ႈ၊ မ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ မိူင်း၊ မ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ မိူင်ႉ၊ မ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ မိူင်ႊ။ မိူင် မိူင်ႇ မိူင်ႈ မိူင်း မိူင်ႉ မိူင်ႊ။ ယ တိုတ်းသွင်တၢင်ႇ င ၽႅတ်ႈ ယိူင်၊ ယ တိုတ်းသွင်တၢင်ႇ င ၽႅတ်ႈ ယၵ်း ယိူင်ႇ၊ ယ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ယိူင်ႈ၊ ယ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ယိူင်း၊ ယ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ယိူင်ႉ၊ ယ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ယိူင်ႊ။ ယိူင် ယိူင်ႇ ယိူင်ႈ ယိူင်း ယိူင်ႉ ယိူင်ႊ။ လ တိုတ်းသွင်တၢင်ႇ င ၽႅတ်ႈ လိူင်၊ လ တိုတ်းသွင်တၢင်ႇ င ၽႅတ်ႈ ယၵ်း လိူင်ႇ၊ လ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ လိူင်ႈ၊ လ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ လိူင်း၊ လ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ လိူင်ႉ၊ လ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ လိူင်ႊ။ လိူင် လိူင်ႇ လိူင်ႈ လိူင်း လိူင်ႉ လိူင်ႊ။ ဝ တိုတ်းသွင်တၢင်ႇ င ၽႅတ်ႈ ဝိူင်၊ ဝ တိုတ်းသွင်တၢင်ႇ င ၽႅတ်ႈ ယၵ်း ဝိူင်ႇ၊ ဝ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ဝိူင်ႈ၊ ဝ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ဝိူင်း၊ ဝ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ဝိူင်ႉ၊ ဝ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ဝိူင်ႊ။ ဝိူင် ဝိူင်ႇ ဝိူင်ႈ ဝိူင်း ဝိူင်ႉ ဝိူင်ႊ။ ႁ တိုတ်းသွင်တၢင်ႇ င ၽႅတ်ႈ ႁိူင်၊ ႁ တိုတ်းသွင်တၢင်ႇ င ၽႅတ်ႈ ယၵ်း ႁိူင်ႇ၊ ႁ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ႁိူင်ႈ၊ ႁ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ႁိူင်း၊ ႁ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ႁိူင်ႉ၊ ႁ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ႁိူင်ႊ။ ႁိူင် ႁိူင်ႇ ႁိူင်ႈ ႁိူင်း ႁိူင်ႉ ႁိူင်ႊ။ ဢ တိုတ်းသွင်တၢင်ႇ င ၽႅတ်ႈ ဢိူင်၊ ဢ တိုတ်းသွင်တၢင်ႇ င ၽႅတ်ႈ ယၵ်း ဢိူင်ႇ၊ ဢ တိုတ်းသွင်တၢင်ႇ င ၽႅတ်ႈ ယၵ်းၸမ်ႈ ဢိူင်ႈ၊ ဢ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ဢိူင်း၊ ဢ တိုတ်းသွင်တၢင်ႇ င ၽႅတ်ႈ ၸမ်ႈတႂ်ႈ ဢိူင်ႉ၊ ဢ တိုတ်းသွင်တၢင်ႇ င ၽႅတ်ႈ ယၵ်းၶိုၼ်ႈ ဢိူင်ႊ။ ဢိူင် ဢိူင်ႇ ဢိူင်ႈ ဢိူင်း ဢိူင်ႉ ဢိူင်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တိုတ်းသွင်တၢင်ႇ င ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးတူၺ်း တွၼ်ႈၽိုၵ်းလူမၼ်း ၸွမ်းၵၼ်ၶႃႈ။ တိုတ်းတၢင်ႇ င ၽႅတ်ႈ လႄႈ တိုတ်းသွင်တၢင်ႇ င ၽႅတ်ႈ ၼႆၶႃႈၼေႃႈ။ မ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ မိူင်း၊ လ တိုတ်းသွင် င ၽႅတ်ႈ လူင်၊ မိူင်းလူင်။ လ ဢပွတ်းၵၢႆႇၶိုၼ်း ၸမ်ႈၼႃႈ လၢႆး၊ ၸ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ၸိူင်း၊ လၢႆးၸိူင်း။ ၸ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၸိုင်ႈ၊ တ ၵၢႆႇၶိုၼ်း ၸမ်ႈၼႃႈ တႆး၊ ၸိုင်ႈတႆး။ ႁ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ႁိူင်း၊ ႁ တိုတ်းတၢင်ႇ င ၽႅတ်ႈ ႁိုင်၊ ႁိူင်းႁိုင်။ ၼ ၵၢင်ႉၵိင်း ၸမ်ႈၼႃႈ ၼႂ်း၊ ၸ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၸိုင်ႈ၊ တ ၵၢႆႇၶိုၼ်း ၸမ်ႈၼႃႈ တႆး၊ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ပ ၶႄႉယၵ်း ပႃႇ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ။ လ ဢပွတ်းၵၢႆႇၶိုၼ်း လၢႆ၊ ၸ တိုတ်းသွင်တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၸိူဝ်ႉ။ ၼႂ်းၸိုင်ႈတႆး မီးပႃႇမႆႉလၢႆၸိူဝ်ႉ။ ပ ၶႄႉယၵ်း ပႃႇ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ တ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ တိုင်း၊ ဢေသႂ်ႇ ၵ ၶႄႉယၵ်းၸမ်ႈ ၵေႃႈ၊ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ၊ ယ တိုတ်းသွင် ယၵ်း ယူႇ၊ ပႃႇမႆႉတိုင်းၵေႃႈ မီးဝႆႉယူႇ။ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ ႁ တိုတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ တ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ တိုင်း၊ တ တိုတ်းသွင် ၼ ၽႅတ်ႈ ယၵ်းၸမ်ႈ တူၼ်ႈ၊ ၼ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၼိုင်ႈ။ ႁိမ်းႁိူၼ်းႁဝ်း မီးမႆႉတိုင်းတူၼ်ႈၼိုင်ႈ။ တ တိုတ်းသွင် ၼ ၽႅတ်ႈ ယၵ်းၸမ်ႈ တူၼ်ႈ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၵ တိုတ်းသွင်တၢင်ႇ င ၽႅတ်ႈ ၸမ်ႈၼႃႈ ၵိူင်း၊ ၵ ၵွႆးတႂ်ႈ ၶႄႉယၵ်း ၵႂႃႇ၊ ၾ ဢပွတ်းၵၢႆႇၶိုၼ်း ယၵ်း ၾၢႆႇ၊ ႁ ႁွႆႈ င ၽႅတ်ႈ ယၵ်း ႁွင်ႇ၊ တူၼ်ႈမၼ်းၵိူင်းၵႂႃႇၾၢႆႇႁွင်ႇ။ ႁ တိုတ်းသွင် င ၽႅတ်ႈ ၸမ်ႈၼႃႈ ႁူင်း၊ ၽ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၽိုင်ႈ၊ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ၊ ၼ တိုတ်းသွင်တၢင်ႇ ဝ ၽႅတ်ႈ ၼိူဝ်၊ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ႁူင်းၽိုင်ႈမီးဝႆႉၼိူဝ်ၵိင်ႇမၼ်း။ မ ဢႄတၢင်ႇ င ၽႅတ်ႈ ၸမ်ႈၼႃႈ မႅင်း၊ ၸ တိုတ်းတၢင်ႇ င ၽႅတ်ႈ ၸမ်ႈၼႃႈ ၸိုင်း၊ သ မ ၽႅတ်ႈ ၸမ်ႈတႂ်ႈ သမ်ႉ၊ ယ တိုတ်းသွင် ယၵ်း ယူႇ၊ ၼ ၵၢင်ႉၵိင်း ၸမ်ႈၼႃႈ ၼႂ်း၊ ၵ တိုတ်းသွင် င ၽႅတ်ႈ ၵူင်၊ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ င ဝ ၽႅတ်ႈ ယၵ်းၸမ်ႈ ငဝ်ႈ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ မႅင်းၸိုင်းသမ်ႉ ယူႇၼႂ်းၵူင်တီႈငဝ်ႈမႆႉ။ ၵ တိုတ်းသွင် ၼ ၽႅတ်ႈ ၸမ်ႈၼႃႈ ၵူၼ်း၊ ဢေသႂ်ႇ ၵ ၶႄႉ ၸမ်ႈတႂ်ႈ ၵေႃႉ၊ ၼ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၼိုင်ႈ၊ ၶ တိုတ်းတၢင်ႇ ၼ ၽႅတ်ႈ ယၵ်းၸမ်ႈ ၶိုၼ်ႈ၊ ယ ၶႄႉ ၸမ်ႈတႂ်ႈ ယႃႉ၊ ႁ တိုတ်းသွင် င ၽႅတ်ႈ ၸမ်ႈၼႃႈ ႁူင်း၊ ၽ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၽိုင်ႈ၊ ၵူၼ်းၵေႃႉၼိုင်ႈ ၶိုၼ်ႈယႃႉႁူင်းၽိုင်ႈ။ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ၽ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၽိုင်ႈ၊ ယ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ယိုင်ႈ၊ တ ဢေတၢင်ႇ မ ၽႅတ်ႈ တဵမ်၊ ႁ တိုတ်းသွင် င ၽႅတ်ႈ ၸမ်ႈၼႃႈ ႁူင်း၊ လ တၢင်ႇၶၢတ်ႇၵႅၼ်ႇ လီ၊ ၼ ၶႄႉယၵ်း ၼႃႇ၊ ၼမ်ႉၽိုင်ႈယိုင်ႈတဵမ်ႁူင်းလီၼႃႇ။ မ ၼ ၽႅတ်ႈ ၸမ်ႈၼႃႈ မၼ်း၊ လ ၵၢႆႇၶိုၼ်း ယၵ်းၸမ်ႈ လႆႈ၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ၽ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၽိုင်ႈ၊ ဢေသႂ်ႇ လ ယၵ်းၸမ်ႈ လႄႈ၊ ၶ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ ၶီႈ၊ ၽ တိုတ်းတၢင်ႇ င ၽႅတ်ႈ ယၵ်းၸမ်ႈ ၽိုင်ႈ၊ မၼ်းလႆႈၼမ်ႉၽိုင်ႈလႄႈၶီႈၽိုင်ႈ။ မိူင်းလူင် လၢႆးၸိူင်း ၸိုင်ႈတႆး ႁိူင်းႁိုင်။ ၼႂ်းၸိုင်ႈတႆး မီးပႃႇမႆႉလၢႆၸိူဝ်ႉ၊ ပႃႇမႆႉတိုင်းၵေႃႈ မီးဝႆႉယူႇ။ ႁိမ်းႁိူၼ်းႁဝ်း မီးမႆႉတိုင်းတူၼ်ႈၼိုင်ႈ၊ တူၼ်ႈမၼ်းၵိူင်းၵႂႃႇၾၢႆႇႁွင်ႇ။ ႁူင်းၽိုင်ႈမီးဝႆႉၼိူဝ်ၵိင်ႇမၼ်း၊ မႅင်းၸိုင်းသမ်ႉ ယူႇၼႂ်းၵူင်တီႈငဝ်ႈမႆႉ။ ၵူၼ်းၵေႃႉၼိုင်ႈ ၶိုၼ်ႈယႃႉႁူင်းၽိုင်ႈ၊ ၼမ်ႉၽိုင်ႈယိုင်ႈတဵမ်ႁူင်းလီၼႃႇ။ မၼ်းလႆႈၼမ်ႉၽိုင်ႈလႄႈၶီႈၽိုင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ တိုတ်းတၢင်ႇငႃႈၽႅတ်ႈလႄႈ တိုတ်းသွင်တၢင်ႇငႃႈၽႅတ်ႈၼႆႉၶႃႈ။ ႁဝ်းမႃးၶႃႈ မႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ မိူင်းလူင် လၢႆးၸိူင်း ၸိုင်ႈတႆး ႁိူင်းႁိုင်။ ၼႂ်းၸိုင်ႈတႆး မီးပႃႇမႆႉလၢႆၸိူဝ်ႉ၊ ပႃႇမႆႉတိုင်းၵေႃႈ မီးဝႆႉယူႇ။ ႁိမ်းႁိူၼ်းႁဝ်း မီးမႆႉတိုင်းတူၼ်ႈၼိုင်ႈ၊ တူၼ်ႈမၼ်းၵိူင်းၵႂႃႇၽၢႆႁွင်ႇ။ ႁူင်းၽိုင်ႈမီးဝႆႉၼိူဝ်ၵိင်ႇမၼ်း။ မႅင်းၸိုင်ႈသမ်ႉ ယူႇၼႂ်းၵူင်တီႈငဝ်ႈမႆႉ။ ၵူၼ်းၵေႃႉၼိုင်ႈ ၶိုၼ်ႈယႃႉႁူင်းၽိုင်ႈ၊ ၼမ်ႉၽိုင်ႈယိုင်ႈတဵမ်ႁူင်းလီၼႃႇ၊ မၼ်းလႆႈၼမ်ႉၽိုင်ႈလႄႈၶီႈၽိုင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ တိုတ်းတၢင်ႇငႃႈၽႅတ်ႈလႄႈ တိုတ်းသွင်တၢင်ႇငႃႈၽႅတ်ႈၼႆႉၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် လႆႈႁဵၼ်းၸွမ်းၶႃႈၼႆၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉၶဝ် ၸွႆႈပၼ်ဢဵၼ်ပၼ်ႁႅင်း ၵူတ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ။ ဢမ်ႇဝႃႈတူၺ်းတၢင်းလႂ်ၵေႃႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။